မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 4 မႂ်ႇ 2 ၶမ်ႈ ပီတႆး 2111 ၼီႈ ပီၶရိတ်ႉ 2017 လိူၼ်ၾႅပ်ႇဝႃႇရီႇ ဝၼ်းထီႉ 27 ပဵၼ်ဝၼ်းၸၼ်ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးတင်းၶၢဝ်ႇ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ႁူပ်ႉထူပ်းပီႈၼွင်ႉတႆးယၢၼ်မိူင်း ပွၵ်ႈၵမ်းသွင် တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 25 လိူၼ်ၾႅပ်ႇဝႃႇရီႇ ပီ 2017 ၼၼ်ႉ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ႁူပ်ႉထူပ်း ပီႈၼွင်ႉတႆးယၢၼ်မိူင်း ပွၵ်ႈၵမ်းသွင် တီႈဝတ်ႉတွၼ်းၸၼ် ဝဵင်းၵဵင်းမႂ်ႇ ၸိုင်ႈထႆး ၵဵဝ်ႇလူၺ်ႈပၢင်ႁၢင်ႈႁႅၼ်း ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၵူၼ်းၶိူဝ်းတႆး ဝႃႈၼႆ။ ၽူႈၶိုၼ်ႈႁွတ်ႈပၢင်ဢုပ်ႇဢူဝ်း မီး 205 ၵေႃႉသေ ၸဝ်ႈပိုၼ်ၶမ်း လႆႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇဝႃႈ ဢၼ်မႃးႁူပ်ႉထူပ်းပီႈၼွင်ႉတႆးႁဝ်းၼႆႉ ၶႂ်ႈသပ်းလႅင်းၼႄလွင်ႈငမ်းယဵၼ် ဢၼ်ပဵၼ်ယူႇမိူဝ်ႈလဵဝ် လွင်ႈဝႃႈ လွင်ႈၵၢၼ်ငၢၼ်း CSSU ႁွတ်ႈထိုင်လႂ် ၶၵ်ႉၵၢၼ်ငမ်းယဵၼ် ႁွတ်ႈထိုင်လႂ်လႄႈ လွင်ႈၵၢၼ်ဢုပ်ႇဢူဝ်းၸၼ်ႉၸိူဝ်ႉၸၢတ်ႈၸိူဝ်းၼႆႉ ဝႃႈၼႆ။ ငဝ်းလၢႆးၵၢၼ်မိူင်း ယၢမ်းလဵဝ် ထုၵ်ႇလီၵႂႃႇၸွမ်းၸိူင်ႉႁိုဝ်ၼႆၼၼ်ႉ ၼႂ်းၸုမ်း CSSU မႃးထွမ်ႇဢဝ်သဵင်ၵၢင်ၸႂ်ၵူၼ်းမိူင်းသေ လႆႈသပ်းလႅင်းၵႂႃႇႁႃႈႁူဝ်ၶေႃႈ လွင်ႈၵၢၼ်မိူင်း ၵၢၼ်ပၢႆးမၢၵ်ႈမီး ၵၢၼ်တူင်ႇဝူင်းၵူၼ်း လွင်ႈတီႈလိၼ်လႄႈ သၽႃႇဝၽိင်ႈတိုၼ်းပဵၼ် လွင်ႈၵၢၼ်ႁူမ်ႇလူမ်ႈၸိူဝ်းၼႆႉ ဝႃႈၼႆ။ ၸုမ်းၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸဝ်ႈပွင်ၶိူဝ်း လႆႈသပ်းလႅင်းၼႄလွင်ႈ CSSU လႄႈ ငဝ်းလၢႆးၵၢၼ်မိူင်း၊ ၸဝ်ႈၸၢႆးငိုၼ်း လႆႈသပ်းလႅင်းၵႂႃႇ လွင်ႈငဝ်းလၢႆးၵၢၼ်မိူင်းလႄႈ ၶၵ်ႉၵၢၼ်ငမ်းယဵၼ်၊ ၸဝ်ႈၶိုၼ်းသႂ် လႆႈသပ်းလႅင်းၼႄလွင်ႈ ၾႅတ်ႇတရႄႇ၊ ၸၢႆးဢွင်ႇမိၼ်ႉ လႆႈသပ်းလႅင်းၼႄလွင်ႈၵၢၼ်မိူင်း၊ ၸၢႆးလၢၼ်ႇတႆး သပ်းလႅင်းၼႄလွင်ႈၵၢၼ်ပၢႆးမၢၵ်ႈမီး၊ ၸၢႆးတုမ်မွၵ်ႇႁၢၼ် သပ်းလႅင်းၼႄလွင်ႈၵၢၼ်တူင်ႇဝူင်းၵူၼ်း၊ ၸၢႆးယွတ်ႈၶမ်း သပ်းလႅင်းၼႄလွင်ႈတီႈလိၼ်လႄႈ သၽႃႇဝၽိင်ႈတိုၼ်းပဵၼ်၊ ၸၢႆးသူႇရိင်ႇဢူး သပ်းလႅင်းၼႄလွင်ႈၵၢၼ်ႁူမ်ႇလူမ်ႈၸိူဝ်းၼႆႉ ဝႃႈၼႆ။ ၼႂ်းပၢင်ႁူပ်ႉထူပ်းႁၢင်ႈႁႅၼ်း ပုၼ်ႈတႃႇဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၵူၼ်းၶိူဝ်းတႆးၼၼ်ႉ ပီႈၼွင်ႉတႆးတွင်ႈထၢမ် ဢၼ်ဢမ်ႇပွင်ႇလႅင်းလီလႄႈ ပၼ်တၢင်းႁၼ်ထိုင်ၵႂႃႇၸိူဝ်းၼႆႉၵေႃႈ မီးတင်းၼမ်သေ ၸဝ်ႈပိုၼ်ၶမ်းလႄႈ ၸဝ်ႈၸၢႆးငိုၼ်း လႆႈဢုပ်ႇဢူဝ်းတွပ်ႇၵႄႈၵႂႃႇၶိုၼ်း ၶေႃႈထၢမ်ၸိူဝ်းၼၼ်ႉၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ပုၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်းယိင်းမူၶမ်း တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။